မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇၶိုၼ်းဝၼ်းထီႉ 26 လိူၼ်ထူၼ်ႈ 6 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈတၢင်းပၢင်တိုၵ်း ယူႇၶရဵၼ်းလႄႈ ရတ်ႉသျႃး မႃးတေႃႇတႆႇၶႆႈၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်။ ပၢင်တိုၵ်းဢၼ်ၼႆႉၵေႃႈ ပဵၼ်မႃးၶၢဝ်းတၢင်း 3 ပီပၢႆ ယၢင်ႈၶဝ်ႈ 4 ပီၵႂႃႇ ၵမ်းလွႆးလွႆးၼႆႉ ႁဵတ်းႁႂ်ႈတင်းသွင်ၽၢႆႇၼၼ်ႉ လႆႈတိုၵ်းယိုဝ်းၵၼ်၊ ၵူၼ်းၵေႃႈမီးလွင်ႈလူႉယႂ်ႇသုမ်းၼမ်၊ ၵူၼ်းမိူင်းၵေႃႈထူပ်းတၢင်းယၢပ်ႇ မိူၼ်ၸိူင်ႉၼင်ႇ ယူႇၶရဵၼ်းၶဝ် ႁိူၼ်းယေးတီႈယူႇတၼ်းသဝ်း ၸိူဝ်းၼႆႉၵေႃႈ လႆႈဝႃႈ ၽၢႆႇတၢင်းယူႇၶရဵၼ်းၶဝ် ထူပ်းတၢင်းယၢပ်ႇတႄႉတႄႉ။ ၵူၺ်းၵႃႈ ယူႇၶရဵၼ်းၶဝ်ၵေႃႈ ဢမ်ႇယွမ်းထေႃႉ ဢမ်ႇယွမ်းထွႆ၊ တေႃႇႁႂ်ႈဝၢၼ်ႈမိူင်းလူႉၵွႆတၢၼ်ႇႁိုဝ်ၵေႃႈ တေဢၢၼ်းၸုၵ်းမၼ်ႈတေႃႇသူႈၵႂႃႇ။ ယွၼ်ႉပိူဝ်ႈဝႃႈ မီးယူးရူပ်ႉၶဝ် ၼႃႇတူဝ်ႇၶဝ် ဢမေႇရိၵၢၼ်ႇၶဝ် ၽွမ်ႉတႃႇတေပၼ်ႁႅင်း။ ပဵၵ်ႉသမ်ႉဝႃႈ ဢမ်ႇဢဝ်ႁႅင်းသိုၵ်းၶဝ်မႃးတိုၵ်းၸွႆႈၵေႃႈ သိုၵ်းႁပ်ႉၸၢင်ႈၼၼ်ႉ လၢႆလၢႆမိူင်းၵေႃႈ သူင်ႇၶဝ်ႈမႃးၸွႆႈယူႇၶရဵၼ်း ႁဵတ်းႁႂ်ႈယူႇၶရဵၼ်း ၸုၵ်းမၼ်ႈယူႇလႆႈမႃး တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ တႄႉတႄႉမၼ်း မိူင်းယူႇၶရဵၼ်းၼႆႉ ပဵၼ်မိူင်းလဵၵ်ႉလဵၵ်ႉမိူင်းၼိုင်ႈ တေယႂ်ႇလိူဝ်မိူင်းထႆးဢိတ်းၼိုင်ႈၵူၺ်းၶႃႈၼေႃႈ။ ႁူဝ်ၼပ်ႉၵူၼ်းၶွင်ၶဝ် ႁူဝ် ၽႅၼ်ႇလိၼ်တၢင်းၵႂၢင်ႈဝၢၼ်ႈမိူင်းၶွင်ၶဝ် ၵူၺ်းၵႃႈ ပေႃးမႃးတႅၵ်ႈၵၼ်တင်းရတ်ႉသျႃးၼႆႉ မိူင်းရတ်ႉသျႃးၼႆႉ ၽႅၼ်ႇလိၼ်ၵေႃႈၵႂၢင်ႈယႂ်ႇ ႁူဝ်ၼပ်ႉၵူၼ်းၵေႃႈၼမ် ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းႁႅင်းသိုၵ်း ၸိူဝ်းၼႆႉၵေႃႈ ပဵၼ်ဝႆႉမၢႆသွင်ၶွင်ၵမ်ႇၽႃႇ တၢမ်းဝႆႉဢမေႇရိၵၢၼ်ႇၵမ်းလဵဝ်ၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉလႄႈ ပူႇတိၼ်ႇၼၼ်ႉ တေႁူၼ်လင်ၵေႃႈဢမ်ႇၸၢင်ႈ ၵႂႃႇတၢင်းၼႃႈၵေႃႈသမ်ႉဢမ်ႇလႆႈၼႆ မိူဝ်ႈလဵဝ်ၼႆႉၵေႃႈ လႆႈသိုပ်ႇယၼ်ၵၼ် ယၼ်ႁႅင်းသိုၵ်းၵၼ် တိုၵ်းၵၼ်ဝႆႉယူႇၶႃႈၼေႃႈ။ ဝၢႆးသေပၢင်တိုၵ်း ဢီႇရၢၼ်ႇလႄႈ ဢိတ်ႇသရေး ၵိုတ်းတိုၵ်းၵၼ်မႃးယဝ်ႉ ၶၢဝ်းတၢင်း 2 ဝၼ်းၼၼ်ႉၼႆ ၶိုၼ်းပဵၼ်ပၢင်တိုၵ်းယႂ်ႇၵၼ်တင်းယူႇၶရဵၼ်းၶိုၼ်း။ ယွၼ်ႉပိူဝ်ႈဝႃႈ ရတ်ႉသျႃးၼႆႉ ဢဝ်တရူၼ်းလၢႆလမ်းၶႃႈၼေႃႈ လၢႆသိပ်းလမ်း ယိုဝ်းသႂ်ႇမိူင်းယူႇၶရဵၼ်းထႅင်ႈၵမ်းၼိုင်ႈ။ ၵမ်းၼႆႉ ယူႇၶရဵၼ်းၵေႃႈ ဢဝ်ၶီႇပၼႃးဝုတ်ႉ ယိုဝ်းသႂ်ႇရတ်ႉသျႃးၼႆႉ တင်းသွင်ၽၢႆႇ ၶဵင်ႇပဵၼ်ပၢင်တိုၵ်းၵၼ်ၶိုၼ်းမႃးထႅင်ႈ လႆႈဝႃႈႁၢဝ်ႈႁႅင်းၼင်ႇၵဝ်ႇ။ ၵမ်းၼႆႉ ဢၼ်ပဵၼ်ဢမေႇရိၵၢၼ်ႇၵေႃႈ ဝၢႆးသေႁဵတ်းႁႂ်ႈဢီႇရၢၼ်ႇလႄႈ ဢိတ်ႇသရေး ၵိုတ်းၵၼ်ၵႂႃႇလႆႈၸူဝ်ႈၶၢဝ်းၼေႃႈ ၼႂ်းၶၢဝ်းတၢင်း 2 ဝၼ်း ဢမ်ႇႁူႉဝႃႈတေၵိုတ်းလႆႈထိုင်ႁိုင်ၵႃႈႁိုဝ်တႄႉၵေႃႈ ပႆႇၸၢင်ႈလၢမ်းလႆႈၶႃႈၼေႃႈ။ ၵူၺ်းၵႃႈ 2 ဝၼ်းမႃးၼႆႉၵေႃႈ လႆႈဝႃႈ သဵင်ၵွင်ႈသဵင်ၵၢင်ႇ မၢၵ်ႇမိုဝ်းၸိုၼ်းယၢမ်းၵေႃႈ ယဵၼ်ၵႂႃႇ တင်းၽၢႆႇဢီႇရၢၼ်ႇလႄႈ ဢိတ်ႇသရေး တင်းသွင်ၽၢႆႇ လႆႈၵိုတ်းတိုၵ်းၵၼ်။ ၵမ်းၼႆႉသမ်ႉပဵၼ်ပၢင်ၵုမ်ၼႃႇတူဝ်ႇ ၼႂ်းလုၵ်ႈၸုမ်းၼႃႇတူဝ်ႇၶဝ် ၵႂႃႇၶိုၼ်ႈပၢင်ၵုမ်တီႈမိူင်းၼႄႇတႃႇလႅၼ်ႇၶႃႈၼေႃႈ။ တၢင်းၽၢႆႇၼႃႇတူဝ်ႇၶဝ် ဢွၵ်ႇမႃးပိုၼ်ၽၢဝ်ႇ ၽွမ်ႉတႃႇတေၸုၵ်းယူႇႁိမ်းၶၢင်ႈယူႇၶရဵၼ်းသေလႄႈ တေၸွႆႈယူႇၶရဵၼ်း တေႃႇပေႃးထိုင်ၽၢႆႇဢွင်ႇပေႉ ႁႂ်ႈရတ်ႉသျႃး ပေႃးပဵၼ်ၽၢႆႇယွမ်းသုမ်းပၢင်တိုၵ်းၵမ်းၼႆႉၼႆ ၽၢႆႇတၢင်းၼႃႇတူဝ်ႇၶဝ်ၵေႃႈ ဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ။ ၵူၺ်းၵႃႈ ၶဝ်ဢမ်ႇၸႂ်ႈဝႃႈ ယိူင်းဢၢၼ်းတႃႇတေၶဝ်ႈယိုဝ်းၼင်ႇၵဝ်ႇၶႃႈၼႃႇ၊ တေဢၢၼ်းၸွႆႈမၢၵ်ႇမိုဝ်းၸိုၼ်းယၢမ်း တႃႇတေသိုပ်ႇၸွႆႈယူႇၶရဵၼ်း တေႃႇႁႂ်ႈလႆႈတေႃႇသူႈတေႃႇရတ်ႉသျႃး ႁိုင်ၼၢၼ်းတၢၼ်ႇႁိုဝ်ၵေႃႈ တိုၼ်းတေဢမ်ႇပၼ်ႁႂ်ႈယူႇၶရဵၼ်း ပဵၼ်ၽၢႆႇသုမ်းၵၢၼ်သိုၵ်း ပွၵ်ႈၵမ်းၼႆႉၼႆၶႃႈၼေႃႈ။ ၽၢႆႇတၢင်းၼႃႇတူဝ်ႇၶဝ်ၵေႃႈ လႆႈမႃးပိုၼ်ၽၢဝ်ႇၸိူင်ႉၼႆ။ မၼ်းပဵၼ်ပၢင်ၵုမ်ၼႃႇတူဝ်ႇၼၼ်ႉၶႃႈၼေႃႈ။ ၵူၺ်းၵႃႈ ၶဝ်ၸတ်းႁဵတ်းတီႈမိူင်းၼႄႇတႃႇလႅၼ်ႇ၊ ၼႄႇတႃႇလႅၼ်ႇၼႆႉ ပဵၼ်ၸဝ်ႈတႃႇၼလူင်မၼ်းႁပ်ႉ ပဵၼ်ၸဝ်ႈပၢင်ပွႆးၼၼ်ႉၶႃႈၼေႃႈ တီႈႁဵတ်းႁႂ်ႈလုၵ်ႈၸုမ်းၼႃႇတူဝ်ႇၶဝ် မႃးထူပ်းၺႃးၵၼ်။ မိူဝ်ႈဝၼ်းလဵဝ်ၵၼ်ၼင်ႇၵဝ်ႇ တၢင်းၽၢႆႇၶႄႇၶဝ်ၵေႃႈ လုၵ်ႈၼွင်ႉတပႄးၶွင်ၶႄႇၼေႃႈ ဢၼ်ပဵၼ်ဢူၺ်းလီၶွင်ၶႄႇ ၸိူဝ်းၼၼ်ႉၵေႃႈ ႁဵတ်းပၢင်ၵုမ်ၵၼ် တႃႇတေ တူင်ႉၼိုင်ၵၢၼ်သိုၵ်းၵၢၼ်မိူင်းၵႂႃႇတၢင်းၼႃႈ။ ၼၼ်ႉၵေႃႈ တေပဵၼ်ပၢင်ၵုမ်တီႈၶျဵင်းႁၢႆးၶႃႈၼေႃႈ။ တီႈၶျဵင်းႁၢႆးၵေႃႈ လႆႈဝႃႈပဵၼ်ပၢင်ၵုမ်ၶိုၵ်ႉၶၵ်ႉၼင်ႇၵဝ်ႇ တၢင်းၽၢႆႇၶႄႇၶဝ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ပွင်ႇဝႃႈ တၢင်းၽၢႆႇၼႃႇတူဝ်ႇၶဝ်ၵေႃႈ ပဵၼ်ပၢင်ၵုမ်ယႂ်ႇ၊ တၢင်းၽၢႆႇၶႄႇၶဝ်ၵေႃႈ ပဵၼ်ပၢင်ၵုမ်ယႂ်ႇ တႃႇတေပဵၼ် တႃႇတေဝၢင်းၽႅၼ် ႁႅင်းသိုၵ်း ၼၼ်ႉၵေႃႈ ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ တႃႇတေႁပ်ႉမိုဝ်း ပၢင်တိုၵ်းဝၼ်းတၢင်းၼႃႈၼႆႉ တင်းသွင်ၽၢႆႇၼႆႉ ၶဵင်ႇ ဢုပ်ႇဢူဝ်းၵၼ် ၵဵဝ်ႇလူၺ်ႈလွင်ႈ တႃႇတေၸႂ်ႉငိုၼ်း ၼႂ်းၵၢၼ်သိုၵ်း ၼႂ်းၵၢၼ်သိုဝ်ႉ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းလႄႈ ၶိူင်ႈမိၼ် တႃႇတေႁဵတ်းႁႂ်ႈတင်းသွင်ၽၢႆႇၵႅၼ်ႇၶႅင်ၼၼ်ႉၼေႃႈ။ ၶႄႇၵေႃႈဝၢင်းၽႅၼ် တႃႇတေႁဵတ်းႁႂ်ႈ ဢၼ်ပဵၼ်လုၵ်ႈၸုမ်းၶွင်ၶႄႇၼၼ်ႉ ၵႅၼ်ႇၶႅင်။ လုၵ်ႈၸုမ်းၶွင်ၶႄႇၵေႃႈ မိူၼ်ၸိူင်ႉၼင်ႇ ရတ်ႉသျႃးၶဝ် ၵဝ်းလီၼိူဝ်ၶဝ် မိူၼ်ၸိူင်ႉၼင်ႇ လၢႆလၢႆမိူင်းၶဝ်ၼေႃႈ တီႈပဵၼ်လုၵ်ႈၸုမ်းၽၢႆႇတၢင်းဢၼ်ယူႇၸွမ်းၶႄႇၵေႃႈ တေမီးလၢႆမိူင်းယူႇ။ ၵူၺ်းၵႃႈ ၼႃႇတူဝ်ႇၶဝ်ၵေႃႈ လႆႈၶေႃႈတူၵ်းလူင်းၵၼ်ယူႇသွင်ၶေႃႈၼေႃႈ။ ၶေႃႈထီႉၼိုင်ႈတႄႉ တေၸုၵ်းမၼ်ႈယူႇၽၢႆႇယူႇၶရဵၼ်းသေလႄႈ သိုပ်ႇၸွႆႈထႅမ်ယူႇၶရဵၼ်းၼႃႇ။ ၶေႃႈထီႉသွင်ၵေႃႈ ဢၼ်ပရထႃးၼႃးထိပတီး တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇၼၼ်ႉ တုၵ်းယွၼ်းဝႃႈ ၼႂ်းလုၵ်ႈၸုမ်းၼႃႇတူဝ်ႇၼႆႉ ၵူႈမိူင်းမိူင်း တေလႆႈၸႂ်ႉၸၢႆႇငိုၼ်းၶဝ်ႈမႃး ၼႂ်းငိုၼ်းၵွင်ႈၵၢင် တႃႇတေႁၢင်ႈႁႅၼ်း ၶိူင်ႈလၢၵ်ႈၼၢၵ်ႈ တႃႇတေၵႅတ်ႇၶႄၼႃႇ လုၵ်ႈၸုမ်းၼႃႇတူဝ်ႇၼႆႉ။ လႆႈဝႃႈတေလႆႈၸၢႆႇမႃး 5% ဢမ်ႇၼၼ်ၵေႃႈ 5 ပုၼ်ႈ ၶွင်ငိုၼ်းလၢႆးလႆႈၶွင်ၸိုင်ႈမိူင်း တေႃႇ 1 ပီၼႆၶႃႈၼေႃႈ။ ပေႃးထိုင် 1 ပီၼႆ ငိုၼ်းလၢႆးလႆႈၸိုင်ႈမိူင်းၵႃႈႁိုဝ်ၵေႃႈ လႆႈမႃးၵႃႈႁိုဝ်ၼႆ ၵေႃႈတေႁၵ်းဢဝ်ၵႂႃႇတႃႇ 5% 5 ပုၼ်ႈၶႃႈၼေႃႈ။ ၵူႈမိူင်းမိူင်းၼႆႉ 30 မိူင်းၼႆႉ တေလႆႈၸိူင်ႉၼၼ်။ ၼႆႉၵေႃႈပဵၼ်လွင်ႈတၢင်းဢၼ်တီႈၶဝ်လႆႈတူၵ်းလူင်းၵၼ်ၵႂႃႇၶႃႈၼေႃႈ၊ လႆႈတူၵ်းလူင်းၵၼ်ၵႂႃႇ ယဝ်ႉၵေႃႈၽွမ်ႉ ၵူႈမိူင်းမိူင်းၽွမ်ႉ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ ပဵၼ်ဢၼ်တီႈဢမေႇရိၵၢၼ်ႇ ဢွၼ်ႁူဝ်ၼမ်းၼႃႈသေလႄႈ တိုၵ်းသူၼ်းႁဵတ်းပဵၼ်မႃး တႃႇတေႁဵတ်းႁႂ်ႈၼႃႇတူဝ်ႇ ၵႅၼ်ႇၶႅင်လိူဝ်ၵဝ်ႇၼၼ်ႉၼႆ လႆႈဝႃႈ ဢွင်ႇမၢင်ႇထၢင်ႇသႃး ဢွင်ႇမၢၼ်ၵႂႃႇယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၵူႈၸုမ်း ယွၼ်ႉပိူဝ်ႈ တူဝ်ႇၼႄႇထရမ်ႉၼႆႉ မၼ်းယၢမ်ႈလွၵ်ႇဝႆႉဝႃႈ မိူဝ်ႈတၢင်းၼႆႉ မၼ်းတူၵ်းယွၼ်း 2% ၼႆၶႃႈၼႃႇ၊ 2% သွင် လၢႆးလႆႈၶွင်ၸိုင်ႈမိူင်းၶဝ် တေႃႇ 1 ပီၼၼ်ႉ လႆႈမႃးၵႃႈႁိုဝ် တေႁၵ်းဢွၵ်ႇတႃႇ 2 ပုၼ်ႈၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈၼၼ်ႉ လႆႈယွၼ်း 2 ပုၼ်ႈ၊ ၵူၺ်းၵႃႈ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉ မၼ်းၶိုၼ်းမႃးဝူၼ်ႉထႅင်ႈဝႃႈ မၼ်းပႆႇပေႃး ယွၼ်ႉပိူဝ်ႈ ၵႃႈပၢၼ်မိူဝ်ႈလဵဝ်ၼႆႉ မၼ်းပဵၼ်ၵႃႈပၢၼ်ထႅၵ်ႉၼူဝ်ႇလူဝ်ႇၵျီႇ ပေႃးဝႃႈမွၵ်ႈ 2% 2 ပုၼ်ႈၵေႃႈလႆႈ မၼ်းတေဢမ်ႇပေႃး တေလႆႈသႂ်ႇ 5 ပုၼ်ႈၼႃႇ။ တူဝ်ႇၼႄႇထရမ်ႉဝႃႈ ပေႃးဝႃႈမိူင်းလႂ်ဢမ်ႇသႂ်ႇ ပေႃးဝႃႈဢမ်ႇယွမ်းတူၵ်းလူင်း ဢမ်ႇလႆႈၸႂ် ဢမ်ႇႁဵတ်းၸွမ်းၵေႃႈ ဢမေႇရိၵႃႇၼၼ်ႉ ဢမ်ႇၵဵဝ်ႇၶွင်ႈယဝ်ႉ ၼႃႇတူဝ်ႇၵေႃႈ တေထွၼ်ဢွၵ်ႇ ယူးရူပ်ႉၶဝ် ဝၢင်းၽႅၼ်ၸတ်းၵၢၼ်ႁင်းၵူၺ်း ႁဝ်းတေဢမ်ႇယုင်ႈၸွမ်းယဝ်ႉၼႆ တူဝ်ႇၼႄႇထရမ်ႉ ယၢမ်ႈလၢတ်ႈဝႆႉၶေႃႈၼႆႉၶႃႈၼေႃႈ။ ၵမ်းၼႆႉ ယူးရူပ်ႉၶဝ်ၵေႃႈ မႃးတူၺ်း တေဢဝ်ဢင်းၵိတ်ႉ ဢွၼ်ႁူဝ်ၵေႃႈဢမ်ႇလႆႈ၊ တေဢဝ်ၵျႃႇမၼီႇ เยอรมัน ဢွၼ်ႁူဝ်ၵေႃႈဢမ်ႇလႆႈၶႃႈၼေႃႈ၊ တေဢဝ်ၾရင်ႇသဵတ်ႈၵေႃႈဢမ်ႇလႆႈ။ ၼႂ်းၶဝ်ၼႆႉ ဢွၼ်ႁူဝ်တႄႉတႄႉၵေႃႈဢမ်ႇလႆႈ။ တင်းယူးရူပ်ႉၶဝ်ၼႆႉ မၼ်းတေတႅၵ်ႇၵၼ်ၼေႃႈ။ တႄႉမႃး ၶဝ်တင်းၶဝ်ၼႆႉၵေႃႈ မႃးတူၺ်းဝႃႈ ၸိူင်ႉမႃးၵေႃႈယဝ်ႉ တိုၼ်းတေလႆႈမီးပီႈယႂ်ႇ မိူၼ်ၸိူင်ႉၼင်ႇဢမေႇရိၵၢၼ်ႇၼႆၵူၺ်းၼႆ ၵေႃႈလႆႈယွမ်းႁဵတ်းၸွမ်းၼင်ႇဢမေႇရိၵၢၼ်ႇၶႂ်ႈပဵၼ်ၶႃႈၼေႃႈ။ ပွင်ႇဝႃႈ 5% 5 ပုၼ်ႈ ၶွင်လၢႆးလႆႈၶွင်ၸိုင်ႈမိူင်းၶဝ်ၼႆႉ ႁူႉတေလၢႆသႅၼ်လၢၼ်ႉတႄႉ ႁဝ်းၶႃႈဢမ်ႇႁူႉၼႃႇ။ လၢႆးလႆႈၸိုင်ႈမိူင်းၶဝ် လၢႆသႅၼ်လၢၼ်ႉ ႁဝ်းၶႃႈဢမ်ႇႁူႉ။ ၵူၺ်းၵႃႈဝႃႈ တႃႇသွင် တႃႇ 5 ပုၼ်ႈၼၼ်ႉတႄႉ တိုၼ်းတေလႆႈဢဝ်မႃးပဵၼ်ငိုၼ်းၵွင်ၵၢင် တွၼ်ႈတႃႇလုၵ်ႈၸုမ်းၼႃႇတူဝ်ႇ တေႁၢင်ႈႁႅၼ်းၶိူင်ႈၵွင်ႈၵၢင်ႇ လၢၵ်ႈၼၢၵ်ႈ မၢၵ်ႇမိုဝ်းၸိုၼ်းယၢမ်း ဝႃႈတေပဵၼ် ขีปนาวุธ ၼႆႉ တရူၼ်းၼႆႉ တႃႇတေၵႂႃႇၶူင်သၢင်ႈ ၼိဝ်းၶလီးယႃး ႁႂ်ႈမၼ်း ၼၼ်ႉၵေႃႈ တေတႃႇတေယုၵ်ႉယၢႆႉၶၢႆႉတီႈမၼ်း သႂ်ႇမိူင်းၼိုင်ႈလႄႈမိူင်းၼိုင်ႈၼႆႉ ၼႆၶဝ်ၸိူဝ်းၼၼ်ႉၵေႃႈ မၼ်းတေပဵၼ်ငိုၼ်းၸႂ်ႉၸၢႆႇတင်းၼမ်ၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵဵဝ်ႇၶွင်ႈလွင်ႈၵၢၼ်သိုၵ်းၶွင်ၼႃႇတူဝ်ႇၼၼ်ႉၼႆႉ ၶဝ်တေဝႆႉငိုၼ်းယူႇ 5% ၶွင်ငိုၼ်းလၢႆးလႆႈၶွင်ၸိုင်ႈမိူင်း။ မိူၼ်ၸိူင်ႉၼင်ႇမိူင်းလဵၵ်ႉၵေႃႈ မၼ်းၵေႃႈလႆႈငိုၼ်းမႃးဢေႇၵေႃႈ မၼ်းၵေႃႈတေသႂ်ႇဢေႇၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ တေလႆႈသႂ်ႇ 5 ပုၼ်ႈ ၶွင်ငိုၼ်းလၢႆးလႆႈၶွင်ၸိုင်ႈမိူင်းၶွင်မၼ်း။ ဢၼ်ၼႆႉၵေႃႈ လႆႈဝႃႈ တူၵ်းလူင်းလႆႈၸႂ်ၵၼ်ၵႂႃႇၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းဢမေႇရိၵၢၼ်ႇၵေႃႈ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ မိူဝ်ႈတၢင်းၶဝ်ၵေႃႈ မီးလွင်ႈၽိတ်းမေႃးထဵင်ၵၼ်ၼေႃႈ။ တင်းပရထႃးၼႃးထိပေႃးတီး ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီး တင်းပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ၶႃသွင်ၵေႃႉၼၼ်ႉ မိူဝ်ႈတေၸႃႉထူပ်းၵၼ် မိူဝ်ႈပွၵ်ႈၵၼ်တၢင်းသုတ်း မိူဝ်ႈပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ တေၸႃႉၶိုၼ်ႈမႃး တူဝ်ႇၼႄႇထရမ်ႉၵေႃႈ ႁွင်ႉဢဝ် ပရထႃးၼႃးထိပေႃးတီး ၸႄႇလႅၼ်ႇသၵီး ၵႂႃႇႁူပ်ႉထူပ်း။ ၵူၺ်းၵႃႈ မိူဝ်ႈယၢမ်းမၼ်းၵႂႃႇႁူပ်ႉထူပ်းၼၼ်ႉၼႆ တူဝ်ႇၼႄႇထရမ်ႉၵေႃႈ လႆႈဝႃႈ ၸႂ်ႉသဵင်ၶႅင်ၼေႃႈ ၵႂၢမ်းႁႅင်း တေႃႇယူႇၶရဵၼ်းၼႃႇ။ ၵမ်းၼႆႉ ၽူႈၼမ်းယူႇၶရဵၼ်းၵေႃႈ ဢမ်ႇယွမ်း ယဝ်ႉၵေႃႈ ၶိုၼ်းတွပ်ႇထဵင်ၵၼ်ၼေႃႈ။ တၢင်းၽၢႆႇတပႄးၶွင် ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၶႃႈၼေႃႈ ဢၼ်ပဵၼ် ၽိတ်ႉ ႁဵၵ်ႉသဵတ်ႉ ၼၼ်ႉၶႃႈၼႃႇ ဢၼ်ပဵၼ်ၽၢႆႇၵြသူင်ႇၵလႃးႁူမ် ၽၢႆႇၵၢၼ်သိုၵ်းၶွင်ဢမေႇရိၵၢၼ်ႇၶဝ်ၼၼ်ႉၵေႃႈ လႆႈဝႃႈ တွပ်ႇထဵင်ၸွမ်း မိူၼ်ၼင်ႇ တူဝ်ႇၼႄႇထရမ်ႉၼၼ်ႉၶႃႈၼေႃႈ။ ပေႃးဝႃႈ ၶဝ်သွင်သၢမ်ၵေႃႉၼႆႉ ဢွၼ်ၵၼ်ထဵင်သႂ်ႇ ၸႄႇလႅၼ်ႇသၵီး ၵေႃႉလဵဝ်။ ပရထႃးၼႃးထိပေႃးတီး ၸႄႇလႅၼ်ႇသၵီးၼႆႉ ၼႃႈပေႃးငၢႆႈၶႃႈၼႃႇ ၼႃႈပေႃးငၢႆႈ ၼႃႈပေႃးငွႆႈႁဝ်းၶႃႈၼေႃႈ။ တီႈၼၼ်ႈၵေႃႈ ၵမ်းလိုၼ်းမႃးၼႆႉၵေႃႈ ၸႄႇလႅၼ်ႇသၵီး တင်း တူဝ်ႇၼႄႇထရမ်ႉၵေႃႈ တိုၵ်ႉႁၢင်ႈႁႅၼ်းၽိူၼ်ၶဝ်ႈ တႃႇတေၵိၼ်ၶဝ်ႈၵၢင်ဝၼ်းၸွမ်းၵၼ်ၼေႃႈ။ ၵူၺ်းၵႃႈ ၵမ်းလိုၼ်းမႃးၼႆႉ တူဝ်ႇၼႄႇထရမ်ႉၵေႃႈ လၢတ်ႈဝႃႈ ၶဝ်ႈၵေႃႈဢမ်ႇလူဝ်ႇၵိၼ်လူဝ်ႇသင်ဢႃႉၼႃႇ ၵဵပ်းၼႃႇ ၶဝ်ႈၼႆႉၵေႃႈ ၵဵပ်းဝႆႉလႄႈ တူဝ်ႇၼႄႇထရမ်ႉၵေႃႈ ဢဝ် မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး မၼ်းၵေႃႈ လိုပ်ႈပရထႃးၼႃးထိပေႃးတီး ၸႄႇလႅၼ်ႇသၵီး ဢွၵ်ႇၼွၵ်ႈႁွင်ႈပၢင်ၵုမ် ယဝ်ႉၵေႃႈ ပရထႃးၼႃးထိပေႃးတီး ၸႄႇလႅၼ်ႇသၵီးၵေႃႈ မႃးၶိုၼ်ႈၶိူင်ႈမိၼ် ယဝ်ႉၵေႃႈ ၵႂႃႇလူင်းတီႈမိူင်းဢင်းၵိတ်ႉၼေႃႈ။ ဢၼ်ၼၼ်ႉပဵၼ်တီႈၶဝ်တေၸႃႉထူပ်းပၼ်ပွၼ်ႈတၢင်း ႁဵတ်းႁႂ်ႈၵူၼ်းတင်းၵမ်ႇၽႃႇၼႆႉ ဢွၼ်ၵၼ်တူၺ်းဝႃႈ တူဝ်ႇၼႄႇထရမ်ႉၼႆႉ မၼ်းၸႂ်ႉႁဵတ်းႁိုဝ်လႄႈ ပေႃးဢမ်ႇဝႆႉၵႃႈၶၼ် ၸႄႇလႅၼ်ႇသၵီးၶႃႈၼေႃႈ။ ယွၼ်ႉပိူဝ်ႈ ၸႄႇလႅၼ်ႇသၵီးၼႆႉ မိူင်းမၼ်းလဵၵ်ႉႁိုဝ် ႁႅင်းလႄႈ ပေႃးၵႂႃႇဢုပ်ႇပူႇတိၼ်ႇသမ်ႉ ယုမ်ႉယုမ်ႉယႃႉယႃႉ ႁႅင်းလႄႈ ပေႃးမႃးထၢင်ႇၺႃး ပရထႃးၼႃးထိပေႃးတီး ၸႄႇလႅၼ်ႇသၵီးသမ်ႉ ၸႂ်ႉသဵင်ႁိုတ်းသဵင်ၵႅမ်ႈ ၼႂ်းၵူၼ်းတင်းၼမ်ၵေႃႈ ဢွၼ်ၵၼ်ထတ်းသၢင်ၼၼ်ႉၶႃႈၼေႃႈ။ ၵူၺ်းၵႃႈ ၵမ်းလိုၼ်းမႃးၵေႃႈ ၶဝ်ၵေႃႈ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး ၸႄႇလႅၼ်ႇသၵီး တႄႉၵေႃႈ မၼ်းၵေႃႈ ယွမ်းဢူၼ်ႈယွမ်းၼွမ်းၼၼ်ႉၶႃႈၼေႃႈ။ ပေႃးဝႃႈ မၼ်းၵေႃႈ ၸႂ်ယႂ်ႇဢမေႇရိၵၢၼ်ႇယူႇယဝ်ႉ၊ ပေႃးဢမေႇရိၵၢၼ်ႇဢမ်ႇၸွႆႈၵေႃႈ တႃႇမၼ်းတေၶဵင်ႇတႃႉတေႃႇရတ်ႉသျႃးၵေႃႈ မၼ်းၵေႃႈ ဢမ်ႇၶဵင်ႇတႃႉလႆႈၼၼ်ႉၶႃႈၼေႃႈ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လၢတ်ႈဝႃႈ ႁဝ်းၸွႆႈသူၼႆႉ ၸွႆႈၵႂႃႇ 500,000 လၢၼ်ႉတေႃႇလႃႇၼႃႇ။ ပရထႃးၼႃးထိပေႃးတီး ၸႄႇလႅၼ်ႇသၵီးဝႃႈ ႁဝ်း သူပႆႇၸွႆႈမႃး 500,000 လၢၼ်ႉၼႃႇ၊ ဢၼ်ႁဝ်းလႆႈမႃးၼႆႉ တိုၵ်ႉလႆႈမႃး 200,000 လၢၼ်ႉၵူၺ်းၼႃႇ။ ဢၼ်လႆႈမႃး 200,000 လၢၼ်ႉၼႆႉၵေႃႈ မၼ်းဢမ်ႇၸႂ်ႈငိုၼ်းၵူႈ မၼ်းပဵၼ်ငိုၼ်းၸွႆႈထႅမ်ၼႃႇ။ ထဵင်ၵၼ်ၵႂႃႇထဵင်ၵၼ်မႃး ၵူၺ်းၵႃႈ တူဝ်ႇၼႄႇထရမ်ႉဝႃႈ မၼ်းပဵၼ်ငိုၼ်းၵူႈ ႁဝ်းပၼ်ၵူႈၵူၺ်းလူးၼႃႇ။ ထဵင်ၵၼ်ၵႂႃႇထဵင်ၵၼ်မႃး ၵမ်းၼႆႉ ဢၼ်ပဵၼ်ၶူဝ်းၶွင် ရႄႇထၢတ်ႈႁႃယၢပ်ႇၼၼ်ႉၶႃႈၼေႃႈ၊ ၶူဝ်းၶွင်မီးၵႃႈၶၼ်ယႂ်ႇ ဢၼ်ႁႃယၢပ်ႇလိူဝ်ပိူၼ်ႈၼၼ်ႉၼႆႉ တွၼ်ႈတႃႇတေၵႂႃႇႁဵတ်းသၢင်ႈ ขีปนาวุธ ၼႆႉ ၶိူင်ႈလၢၵ်ႈၼၢၵ်ႈ ၼိဝ်းၶလီးယႃးၼႆႉ ၵူႈၸိူဝ်ႉၵူႈလွင်ႈၼၼ်ႉ မၼ်းပဵၼ်ရႄႇထၢတ်ႈတူဝ်ၼႆႉၶႃႈၼေႃႈ ယူႇတႂ်ႈလိၼ်ၼႃႇ။ ၵမ်းၼႆႉ တူဝ်ႇၼႄႇထရမ်ႉဝႃႈ သူလူဝ်ႇဢဝ်ၼၼ်ႉပၼ်ႁဝ်း 50 ပုၼ်ႈ ပေႃးဝႃႈၵေႃႉလႂ် သိုဝ်ႇၶၢဝ်ႇၵေႃႉလႂ်သမ်ႉဝႃႈ ပေႃးၵႂႃႇထၢမ်လႄႈ မႅၼ်ႈၸႂ် တူဝ်ႇၼႄႇထရမ်ႉၼႆ ၽိတ်ႉႁဵၵ်ႉသဵတ်ႉၼႆၵေႃႈ တေၸႂ်လမ်ၸွမ်းၶႃႈၼေႃႈ။ ၽိတ်ႉႁဵၵ်ႉသဵတ်ႉၼႆႉ မၼ်းတေပဵၼ်ၽၢႆႇပွင်ၵၢၼ်သိုၵ်းၼၼ်ႉၶႃႈၼေႃႈ။ ၵြသူင်ၵလႃးႁူမ်ၼႆႉ ၽၢႆႇပွင်ၵၢၼ်သိုၵ်းလူင်တင်းသဵင်ႈ ယူႇ